ပႆႇၶႅၼ်းမႃးဢိတ်းဢႃႈ။ ဝၼ်းၼႆႉၶႃႈႁူႉ။ ဢိူဝ်ႈၼေႃႈ ၼင်ႈထူဝ်း ၼင်ႈထူဝ်း ဢိူဝ်ႈၼေႃႈ။ ႁိုဝ် ၸႅင်ႈၼႃႇႁိုဝ်။ ႁိုဝ်။ ၸႅင်ႈႁႃႉ။ ၸႅင်ႈၼႃႇႁႃႉ။ ဢိူဝ်ႈ သႃႇထု။ ဢဝ်မိုဝ်းၸူၵ်းမိုဝ်းၸၢႆႇ။ ဢေႃႈ ပိူၼ်ႈၼမ်ဝႃႈၼႆႉ။ ၼၼ်ႉၼႃႇ ယႃႇလႃႇၼႆႉ ဢွၼ်ၵၼ်ၸွမ်းႁူၵ်းၽႃႇ ၶႃႈၵေႃႈၵူဝ်ၼႃႇၼေႃႈ။ ၶႃႈၵေႃႈၽိူဝ်ႇၵေႃႈ ယေး ဝႃႈၼၼ် ၶႃႈလႆႈသၼ်ႇ သၼ်ႇ သၼ်ႇ သၼ်ႇ။ ဢိူဝ်ႈ တီႈၶႂ်ႈတၢႆဝႃႈ ပီႈၸၢင်ႈ။ ၶႃႈၵူဝ်ၼႃႇ သၼ်ႇ သၼ်ႇ တေႃႇလႃႈ ၵႂႃႇဢွၵ်ႇၼွၵ်ႈပၢင်ႇလႄႈ ၶႃႈမွင်းႁႃလႆႈ 3 မွင်း ၶႃႈၶိုၼ်းမိူဝ်းပူတ်းၶႃႈမိူဝ်းဝႃႈ ၶႃႈဝႃႈၼႆ။ လၢႆဝၼ်းလႃႇ ဝၼ်းၶၢင်ႈဝႆႉ။ 10 ဝၼ်းမိူၼ်ၼႆႁႃႉ။ ဢေႃႈ မိူဝ်ႈလၢႆဝၼ်းၼႃႇ ငႆႈၶဝ်ႈပႆပိုတ်ႇၶိုၼ်း။ ပႆႇႁူႉႁႃႉ ၵေႃႈၼႆ ယႃႇတေဢဵင်ႈဢဝ်ႁႃႉ။ ဢေႃႈၶႃႈ ဢေႃႈၶႃႈ ၶုၺ်ႁိူၼ်းတူၺ်းၼေႃႈ ႁမ်ႉလႆႈႁၼ်ႁိူၼ်းၼိုင်ႈၼႃႇ ဢေႈ။ ဢေႃႈ။ ပိူၼ်ႈပၼ်ဝၼ်းၵၢၼ်ႁိုဝ်။ 2-3 ႁဵင်ၶႃႈဝႃႈ။ 2-3 ႁဵင်။ လၢႆဝၼ်းၼႆႁႃႉ။ ဢၼ်လႆႈၵေႃႈ ဝၼ်းမိူဝ်ႈၼႆႉႁႃႉ။ တိုၵ်ႉဢၢႆယူႇတီႈၼႆႈ။ ဢေႃႈ တိုၵ်ႉဢၢႆဢိတ်းႁႃႉ။ လႄႈ လႄႈ ၸိူဝ်းႁႃႉ ၸိူဝ်းၶႅၼ်း။ ၶႃႈ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ဢေႃႈၶႃႈ။ ပဵၼ်ၸွမ်းၼမ်ၼမ်ႁႃႉ။ ဢေႃႈၶႃႈ။ လုၵ်ႈမႄႈထဝ်ႈၼႆႉ ၽၢတ်ႇၵႂႃႇလၢႆပီယဝ်ႉၼႃႇ။ ဢူဝ်း 10 ပီပၢႆႁႃႉ။ မႃးၶိုၼ်းၼႆႉပေႃႈ။ မႃးဢေႃႈ။ မႃးလႄႇၵေႃႈ မႃးလႄႇၵႂႃႇၶိုၼ်းၼႆႉတီႈ။ ဢေႃႈ မႃးလႄႇၵႂႃႇၶိုၼ်း မၢင်ပိူင်မီးလုၵ်ႈမီးမေးယဝ်ႉၼေႃႈ။ ၶႂ်ႈမႃးလူဢဝ်။ ဢေႃႈ ၼင်ႇၽႃပိၵ်ႉတူဝ်ပႆ။ ဢေႃႈ ဢေႈ မုၼ်ႁိူဝ်း ယူႇၼႂ်းႁိူဝ်းၼႆႉ ၼင်ႇၵျေႃႇဢႃႈ။ ဢိူဝ်ႈ မႃးဢိတ်းၼေႃႈ။ ယႃႇလူမ်ႉၼႂ်းၽိတ်ႉၽႆးယဵၼ် သွင်ပွၵ်ႈသၢမ်ပွၵ်ႈဢႃႈၼႃႇ။ လူမ်ႉၼႄႇ။ လူမ်ႉ။ ၶဝ်ႁဵတ်းၽၵ်းလႅဝ် ယႃႇလူမ်ႉၵူၺ်းဢႃႈ။ ၶိုၼ်ႈလူင်းလႆႈဢႃႈၼႆႉ ၶူးလႆႈၸၼ်ပိူၼ်ႈၼႃႇ။ ၵၼ်ၵူႈၵၼ်ၵႃႈ ပဵၼ်လႆႈယူႇၼေႃႈ။ တိုဝ်ႉသႂ်ႇၽၵ်းလီဢွင်ႇၼၼ်ႉ ဢမ်ႇလႅပ်ႈပဵၼ်ႁၢင်ႈလူင်ၼၼ်ႉ မၼ်းၽၢမ်းပုင်ႇယဝ်ႉ။ ဢိူဝ်ႈ လႆႈဢွၵ်ႇမႃးၼွႆႉၼေႃႈ။ ဢိူဝ်ႈ ၸမ်ပႆႇႁၼ်ၼႃႈၵၼ်ၼႃႇ။ ဢေႃႈ ၵူႈၵူၼ်းၼႃႇ။ ဢိူဝ်ႈ ဢိူဝ်ႈ ၸၢၼ်းၶႅမ်ႉၺႃး လဵၵ်းၽိူင်ပေႃးၼႃႇၼႆႉၼၼ်ႉ။ ဢိူဝ်ႈ ၼၼ်ႉၼႃႇ။ တၢၵ်ႇယဝ်ႉၶႃႈၼႆႉ။ ဢိူဝ်ႈ ၵူၼ်းတၢၵ်ႇယဝ်ႉၶႃႈၼႆႉ ပေႃးၵေႃႈဢဝ်ၼႆႉ။ တၢၵ်ႇယင်းဢႃႈ တၢၵ်ႇ မၢၵ်ႇၽိတ်ႉမၢၵ်ႇၶိူဝ်ၼႆႉ။ ဢိူဝ်ႈ မၢၵ်ႇၽိတ်ႉမၢၵ်ႇၶိူဝ်။ ၼၼ်ႉတၢၵ်ႇယင်းဝႆႉၼႃႇ။ ၼႆႉၶႃႈ တၢၵ်ႇမၢၵ်ႇၽိတ်ႉယဝ်ႉၼၼ်ႉ။ မၢၵ်ႇၽိတ်ႉၼေႃႈ။ ဢေႃႈ ၵိၼ်ယင်းလႃႇၼႆႉၼႃႇ။ ဢိူဝ်ႈ ၶႃႈၵိၼ် ၼႄႇ ၶႆႇၶူဝ်းဝႃႈ။ ၶႆႇၶူဝ်း။ ဢေႃႈ သိုဝ်ႉၼႂ်းဝၢၼ်ႈၼၼ်ႉၼႄႇ။ ဢေႃႈ ၼႂ်းဝၢၼ်ႈၼၼ်ႉ ပိူၼ်ႈၶၢႆၼေႃႈ။ ဢဝ်ၵႃႈၼႃႇႁႃႉ။ ၵႃႈၼႃႇ။ ဢေႃႈ ဢိူဝ်ႈ ဢၼ်ၼႆႉ ဢဝ်ၵိၼ်ၸွမ်းသူၼ်ၸွမ်းဝၢင်းၼႆၼၼ်ႉ။ ဢေႃႈ။ ပၢႆးယူႇလီတႄႉ လီယူႇၼေႃႈ။ ဢေႃႈ။ ဢမ်ႇပဵၼ်သင်။ ဢေႃႈ ဢေႃႈ။ ဢိူဝ်ႈ မႃးလူႇငိုၼ်းၸူၵ်းငိုၼ်းၸၢႆႇ မႃးဢိၼ်းၵၢဝ်ၼၼ်ႉၵေႃႈ ဢႃးလူဝ်း မႆႈၼႃႇ ပေႃႈထဝ်ႈဝႃႈ။ ဢေႃႈ ပေႃးဝုၼ်ႇၶိုၼ်ႈႁိူၼ်းယဝ်ႉၼႆႉ။ တီႈၶိုၼ်ႈ ၶူးလႆႈၸၼ်ပိူၼ်ႈၼႆႉ။ ႁိုဝ် ၸႅင်ႈၼႃႇႁိုဝ်။ ႁိုဝ်။ ၸႅင်ႈႁႃႉ။ ၸႅင်ႈၼႃႇႁႃႉ။ ဢိူဝ်ႈ သႃႇထု။ ဢဝ်မိုဝ်းၸူၵ်းမိုဝ်းၸၢႆႇ။ ဢေႃႈ။ ဝႆႉၵိၼ်ၽၵ်းၵိၼ်ယိူဝ်ႈ။ သႃႇထု။ ဢေႃႈ ဢေႃႈ။ သႃႇထုၶႃႈ။ ဢိူဝ်ႈ သႃႇထုၶႃႈ။ ဢိူဝ်ႈ ၵိၼ်ဝၢၼ်ၼႃႇ သွင်ၽၢႆႇသွင်ၽၢႆႇၶႃႈ။ ဢေႃႈၶႃႈ မိူၼ်ၵၼ်။ ဢူဝ်ႈ ၼႂ်းတုၵ်ႉတီႈႁႂ်ႈလႆႈလီ တုၵ်ႉတီႈၶီလႆႈၵၢၼ်ၵမ်းၶႃႈ။ ဢေႃႈၶႃႈ သႃႇထု သႃႇထု သႃႇထု။ ဢေႃႈ ယုမ်ႇၼႃႇၶႃႈ။ ဢိူဝ်ႈ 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 သႃႇထု။ ဢေႃႈ ဢေႃႈ။ ၶိူဝ်းၼၼ်ႉ ငွၵ်းၵၼ်ၼၼ်ႉလႄႈ။ ဢေႃႈ ဢေႃႈ။ ၶိုတ်းၵၢင်မီးလဵၵ်းၽိူၵ်ႇဢၼ်ၼႃႇ။ ဢေႃႈ ၼၼ်ႉၼႃႇ။ သင်မီးလဵၵ်းၽိူၵ်ႇတႄႉ ၸဵမ်ၼၼ်ႉဝႃႈၼႆ။ တွင်းၶႂ်ႈယဝ်ႉတေႃႈ ပေႃးဢမ်ႇပိုတ်ႇၼႃႈတႄႉ။ ဢေႃႈ ဢေႃႈ တွင်းဝႃႈ။ ဢိူဝ်ႈ ပဵၼ်လုၵ်ႈပႃႈၶွင်ဢႃႈ။ ၸႂ်ႈဢႃႈ။ ဢိူဝ်ႈ လႄႈ ပေႃးဢမ်ႇပိုတ်ႇၼႃႈတႄႉ ဢမ်ႇတွင်းဢႃႈ။ ဢေႃႈ။ ၵႃႈလီၵိၼ်ဝၢၼ်ၼႃႇ။ ဢေႃႈ ဢေႃႈၶႃႈ သႃႇထု ၶႂ်ႈမိူဝ်းပႃးတေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ မႃးဝႄႉလူႇလႄႇတၢၼ်းၵၼ်ၼႆလူး။ ဢေႃႈ ဢေႃႈ။ ပေႃးလဵဝ် ၽႂ်ၵေႃႈၵိၼ်ဢဝ်ပႃးတေႃႈ။ ဢေႃႈ ဢေႃႈ ဢေႃႈ။ ၵိၼ်ၽႂ်ၵိၼ်မၼ်းဢႃႈ။ ၼၼ်ႉၼႃႇ။ သႅင်ႇၼႂ်းဝဵင်းၵေႃႈ ပိၵ်ႉမူတ်းယဝ်ႉ ပိုတ်ႇၵႃႈလႆႈတဵဝ်းဢႃႈ။ ဢေႃႈ။ သိုဝ်ႉၵိၼ်ၸွမ်းဝၢၼ်ႈၼွၵ်ႈၼႆႉၵေႃႈ ပႅင်းၵိၼ်ပႅင်းၸၢႆႇၼႃႇ ပေႃႈထဝ်ႈၼႃႇ။ ဢေႃႈ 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 ၸူမ်းၶႃႈ။ ၼႆႉယင်းသွင်ၽႆးၼႆႉၼႃႇ။ ဢေႃႈ။ ႁဵတ်းတႆးၼႆႉၼႃႇ။ ႁဵတ်းတႆးၼၼ်ႉၼေႃႈ။ ၸႂ်ႈ။ သႃႇထု သႃႇထု။ ဢေႃႈ မိူဝ်းယဝ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈ လႆႈၶႃႈ ယူႇလီၵိၼ်ဝၢၼ်။ ဢေႃႈ ၼႆႉၵေႃႈ ထႅင်ႈႁိူၼ်းၵၼ်ၼေႃႈ။ ၼႆႉၵေႃႈ ၵိၼ်ယူႇႁင်းၵူၺ်းၵၼ်ၼၼ်ႉၼႃႇ။ ၵူၺ်းယူႇႁိူၼ်း ၵူၺ်းၶႃႈ ၸွမ်းၶႆႈမႃး ၼႂ်းဝၢၼ်ႈ တေႃႇပေႃးႁၼ်ၵေႃႈ ၵမ်းမႃးၵေႃႈႁႆႈယူႇ ၵေႃႈႁဵတ်းၵၢၼ်ယူႇ တၢင်းၼိူဝ်ၼႆႉၶႃႈၼႆႉ ၵေႃႈၸွမ်းၶႆႈမႃးလဵပ်ႈလွႆးဢႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈမႃးၵမ်ႉထႅမ် ဢၼ်ၵိၼ်ၵိၼ် ၽွင်းဢၼ်တႄႉ ဢမ်ႇၸၢင်ႈၵႂႃႇလႄႈ လိူဝ်သေလူႇငိုၼ်းၼႆႉၼေႃႈ ၵုၼ်ႇၶူဝ်းၶၢႆၵေႃႈ ပိူၼ်ႈၶၢႆၵၼ်ၼႃႇ။ ၼႂ်းဝဵင်းၶႃႈၼေႃႈ မၼ်းၵိၼ်မွၵ်ႇႁိုဝ်ၼႃႇ မၼ်းပိၵ်ႉႁိူၼ်းမၼ်းပေႃးၼႃႇ ယဵၼ်သီသီဢႃႈ ၼႂ်းဝဵင်းၼႃႇ မီးဢုပ်ႇၽွင်ႈမႃး ၵိုတ်းဢုပ်ႇၵၼ်လႆႈ ၵမ်းႁဝ်းတူၺ်းၵၢင်ဝဵင်းဢႃႈၼေႃႈ ၼႆႉမၼ်းႁိုဝ် ၼႆႉၶႃႈ။ ယူႇၽႂ်ယူႇမၼ်းၼႂ်းႁိူၼ်းၼႆႉၶႃႈၼႃႇ။ ၵုၼ်ႇၵႃႉတၢင်းၶၢႆဝႃႈလႆႈ မီးၶၢႆၶႃႈ။ ဢွၵ်ႇမႃးလႄႈ။ ၵဵတ်ႉၵေႃႈပိၵ်ႉဢႃႈ မၼ်းၶဝ်ႈပၼ်ဢွၵ်ႇၼႃႇ ဝဵင်းၼႆႉတႄႉ မႃးၼႃႇၶဝ်ၼႃႇ။ မိူဝ်ႈၵႆႈမႃးႁႃၵမ်း မိူဝ်ႈၵၢင်ၼႂ်ၼႆႉ ဢမ်ႇပေႃးႁိုင်ၵႂႃႇတေႃႈ ၼႆႉ ပူၼ်ႉၵႂႃႇႁႃၸဝ်ႈပူႇဝႃႈယဝ်ႉ ၵႂႃႇလႂ်မႃး။ ဢေႃႈ ၸွၼ်ႉသူၼ်ၽႃႇ ဢေႃႈ ႁႂ်ႈၼၼ်ႉၼႆႉ ၼႆႉ ၶုၺ်ႁိူၼ်းတူၺ်းၼေႃႈ ဢမ်ႇလႆႈႁၼ်ႁိူၼ်းၼိုင်ႈၼႃႇ ဢေႈ။ ပိူၼ်ႈပၼ်ဝၼ်းၵၢၼ်ႁိုဝ်။ မၼ်း 2-3 ႁဵင်ၶႃႈ။ 2-3 ႁဵင်။ ၵိၼ်ယင်လႃႇၼႆႉၼႃႇ။ ႁႃႉ ၵိၼ်ယင်လႃႇ။ ၵိၼ်ၶဝ်ႈၵေႃႈၸိူင်ႉၼၼ်။ ၵိၼ်ၶဝ်ႈၼၼ်ႉၼၼ်ႉၼၼ်ႉ။ ဢလူဝ်း ၵဵပ်းယင်မႃးဝႆႉထႅင်ႈၼႃႇ ဝိူဝ်ႇမူတ်းလႃႇ ၵဵပ်းမႃးဝႆႉတီႈဢႃႈ ဢေႈ။ ပႅတ်ႈၽွင်ႈလေႃႈ။ ၵမ်းတေပင်းဢႃႈၼႃႇ မႃးၵဵပ်းမႃးသႂ်ႇတီႈတႄႉ ဢွၵ်ႇၽွင်ႈမၼ်းလီ ဢၼ်လီ ဢဝ်ၵဵပ်းမႃးသႂ်ႇ ယင်းပႃးယူႇလီ တၵႃႇလီၼႃႇ။ ၵေႃႈၸၵ်းၵႆႇၼႃႇ လဵၵ်ႉလဵၵ်ႉ။ ယင်းမႃးဝႄႉလူႇဝႄႉတၢၼ်းၼႆႉၵေႃႈ မီးႁႃႉ။ ဢေႃႈ ဢေႃႈ။ မႄႈဝႄႉ ဝႄႉလူႇငိုၼ်းဝႆႉၼႆၵႃႈ။ ဢေႃႈ ဢေႃႈ ဢေႃႈ။ တေႃႈလဵဝ် ပိူၼ်ႈပိၵ်ႉသႅင် ဢမ်ႇၸႂ်ႈ ၶူဝ်းလူႇယင်းမႃးဝႃႈ။ သႃႇထု ယူႇလီၵိၼ်ဝၢၼ်။ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ သႃႇထုၶႃႈ။ ၵႆႇပူၼ်ႉမိူဝ်းၼၼ်ႉၵေႃႈၼႃႇ။ ဢေႃႈ ဢေႃႈ တၢင်ႇပွၵ်ႈ တၢင်ႇလႂ် ပေႃးမီးတိုဝ်ႉတၢင်းၵႆမႃး ဢေႃႈ ဝႄႉလူႇထႅင်ႈၼႃႇ။ ဢေႃႈ ဢေႃႈၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၽၢၼ်ႇၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ်ၵူႈၵေႃႉၶႃႈၼေႃႈ။ မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇ ၵႂႃႇလႂ်ၵေႃႈ လွတ်ႈၽေးၶဵၼ်ၶူဝ်ႇဝိတ်ႉ ႁႂ်ႈၸဵဝ်းႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ် ႁႂ်ႈမၢၵ်ႈမီးလီပဵၼ် တွၼ်းလိူဝ်သေၵဝ်ႇၶႃႈ။ သႃႇထု သႃႇထု။ ၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းပၼ်ဢိတ်းၵေႃႈလႆႈၶႃႈ။ ၼၼ်ႉၵေႃႈ ၶွမ်းမႅၼ်ႉ သႃႇထုၵေႃႈ လႆႈၵုသူဝ်ႇ ၽဵင်ႇပဵင်းၵၼ်ၵူႈၵေႃႉၶႃႈၼေႃႈ။ သႃႇထု သႃႇထုၶႃႈ။ တေယွၼ်းမိူဝ်းၵွၼ်ႇၼေႃႈၶႃႈ။ မိူဝ်ႈၼႆႉ ၸွမ်းၶႂ်ႈႁႃတၵႃႇ ဢၼ်ၵိၼ်တဵမ်ထူၼ်ႈၼေႃႈ။ ယူႇႁိူၼ်းၵေႃႈ ၶႂ်ႈလႆႈၸွမ်း ၶႂ်ႈႁႃၼႂ်းဝၢၼ်ႈ ဝႃႈၵေႃႈလႆႈ ၵေႃႈမီးၸွၵ်းလႆႈၼႆ ႁွင်ႉမႃးၵႆႈႁိူၼ်း။ ဢေႃႈၶႃႈ သႃႇထုၶႃႈ ယူႇလီၵိၼ်ဝၢၼ်ၵူႈၵေႃႉၶႃႈ။ မိူၼ်ႁိုဝ် ပေႃးလီသွင်ၵေႃႉႁႃႉ။ ဢူဝ်း မႄႈထဝ်ႈၵေႃႈယွမ်းၼႃႇ။ တွင်းမုၼ်ၸၢင်းၼႄႇ။ ဢေႃႈ မႄႈထဝ်ႈပဵၼ်သင်ဢႃႈ ယူႇလီၼႆႉၼၼ်ႉ။ မၼ်းပဵၼ်ယူႇလီတႄႉ ယူႇလီယူႇဢႃႈ မၼ်းၶႆႈၼၢဝ် မၼ်းပဵၼ်ထဝ်ႈၼၼ်ႉၼႃႇ။ ဢေႃႈ လပ်းၼႆႉ လပ်းၼႆႉၼၼ်ႉ။ လပ်းဢႃႈ။ ၼင်ႇလၢတ်ႈၵႂၢမ်းလႆႈ။ ႁႃႉ ဢူဝ်ႈ ၼႆႉထဝ်ႈ မိူၼ်ႁိုဝ်ပီၼႆႉ ယွမ်းၵႄႈလႃႈ။ ဢေႃႈ။ ဢိူဝ်ႈ လုၵ်ႉၶိုၼ်ႈၼင်ႈဢိတ်းၼိုင်ႈဢႃႈ မိူၼ်ႁိုဝ် မီးႁႅင်းၼႆႉၼႃႇ။ ဢႃးလူဝ်း ၼႆႉမႃးလႄႇၵၼ်ႁိုင်ဢဝ် ၼင်ႈဢႃႈ ၼင်ႈဢႃႈ ပဵၼ်ႁၢင်ႈယႂ်ႇဢႃႈ ၼႃႇၶႃႈ။ ပဵၼ်ႁၢင်ႈ ဢိူဝ်ႈ ပဵၼ်ႁၢင်ႈ ပဵၼ်ႁၢင်ႈ သႃႇထု သႃႇထု ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ်။ ပဵၼ်ႁၢင်ႈ ပဵၼ်ႁၢင်ႈ မႄႈထဝ်ႈ မႆႈၼႃႇ ၼုင်ႈၵေႃႈလႆႈဢႃႈ။ ဢိူဝ်ႈ ဢဝ်ၼၼ်ႉပႃးဢိတ်းၼႃႇ။ ဢူဝ်း မႄႈထဝ်ႈ ယွမ်ၼႃႇလူင် ယွမ်တႄႉယွမ်ဝႃႈ ဝႃႈမႄႈထဝ်ႈဢိူဝ်ႈ။ ယွမ်ဝႃႈဢႃႈ။ ဢူဝ်း ယူႇၵႂႃႇၼႂ်းႁိူၼ်းၼႆႉၵေႃႈ ယႃႇလူမ်ႉၵူၺ်းၼႃႇ။ ၼၼ်ႉၼႃႇ ၼႃႇ လူမ်ႉမူတ်းၼႃႇ။ ဢိူဝ်ႈ လူမ်ႉၼႃႇ။ ဢိူဝ်ႈ မၼ်းမီးႁႅင်းဢဝ်ၼႃႇ မႄႈထဝ်ႈၼေႃႈ။ ႁႅင်းသဵင်ႈဢဝ်ၼႃႇ။ မႃးႁိုင်ၼႃႇလႃႈ။ ဢိူဝ်ႈၼႃႇ။ သႃႇထု ယူႇလီၵိၼ်ဝၢၼ် မႄႈထဝ်ႈဢိူဝ်ႈ။ ဢိူဝ်ႈ ႁႂ်ႈၸဝ်ႈမီးႁႅင်း။ တၢင်းပဵၼ်ယၢင်ႇၼၼ်ႉ မီးၼႃႇ မႄႈထဝ်ႈ။ မီးၼႃႇ။ မီးၼေႃႈ တၢင်းပဵၼ်ၼႆႉမီး။ ပဵၼ်ထဝ်ႈၼၼ်ႉၼႆၵႃႈ မီးႁႅင်းၼၼ်ႉၼႆၵႃႈ။ မိူဝ်ႈၼႆႉၵိၼ်ၽၢင်ဢႃႈ မိူဝ်ႈၼႆႉ။ ဢၼ်ၼၼ်ႉၵိၼ်မၢၵ်ႇၶိူဝ်ၶိူဝ်ၵႂႃႇ။ ၽႂ်ႁဵတ်းဢႃႈ ပေႃႈထဝ်ႈၼႃႇ မႄႈထဝ်ႈၼႃႇ။ မႄႈထဝ်ႈၼႃႇ။ မီးႁႅင်းဢဝ် ၶတ်းၸႂ်ႁဵတ်းယူႇၼေႃႈ။ မီးၵူၼ်းႁဵတ်းၼႃႇ မၼ်းၸၢင်ႈဝႃႈ။ မီးၽႂ်ႁဵတ်းလဵင်ႉဢဝ်ၼၼ်ႉလႃႈ။ ႁဵတ်းၵေႃႈဢမ်ႇလႆႈၵိၼ်ၼႃႇ။ ဢိူဝ်ႈ ႁဵတ်းၵေႃႈဢမ်ႇလႆႈၵိၼ်ၼၼ်ႉၼေႃႈ။ ၸၢင်ႈမႃးဝႄႉလႄႇ ဝၼ်းၼႆႉတႄႉ မီးႁၢင်ႈၵဝ်ႇ ဢဝ်ငိုၼ်းမႃးတွၼ်ႈဢိတ်းဢွတ်းၵႂႃႇ ဢဝ်ငိုၼ်းမႃးတွၼ်ႈမႄႈထဝ်ႈ ပေႃႈထဝ်ႈဢဝ်။ ပေႃႈထဝ်ႈမၢင်ၼႆႉၵေႃႈလႆႈ ပေႃႈထဝ်ႈ။ မႄႈထဝ်ႈ သၢၵ်ႈၵၼ်ႁိုဝ် ပီၼႆႉ တွင်ႈတွင်းၼႃႇ။ တွင်ႈတွင်းဢႃႈ။ 90 တေႃႇမႃးလႆႈ။ ဢမ်ႇၵႃးဢႃႈ။ ဢမ်ႇၵႃးၼႃႇ ပေႃႈထဝ်ႈၵၼ်ႁိုဝ်လႃႇ။ ၶႃႈ မွၵ်ႈ 90 ပေႃး ယွမ်းၼႃႇ မႃးယဝ်ႉ။ ၶႃႈၵေႃႈၼႃႇ ၼႆႉၶႂ်ႈဝႃႈ 100 ပၢႆ။ ႁႂ်ႈသဝ်းၼႆႉ ၶိုၼ်းၼႆႉၶႃႈလႃႈ။ ပေႃးပႆ ပေႃးၶႂ်ႈမီးႁႅင်းၼႃႇ မႄႈထဝ်ႈၼေႃႈ၊ မီးၶွၼ်ႈတဝ်ႉၼႃႇ မႄႈထဝ်ႈ။ မီးၼႃႇ ၶွၼ်ႈတဝ်ႉ ၶွၼ်ႈလိူင်ႇၼႃႇ။ ယႃႇလူမ်ႉၼႂ်းၽိတ်းၽႆး ယၢင်ႇသွင်ပွၵ်ႈသၢမ်ပွၵ်ႈဢႃႈၼႃႇ။ လူမ်ႉၼႃႇ။ လူမ်ႉ။ ၶဝ်ႁဵတ်းၽၵ်းလဵဝ် ယႃႇလူမ်ႉၵူၺ်းဢႃႈ။ ၶိုၼ်ႈလူင်းလႆႈဢႃႈၼႃႇ ၶူးလႆႈၸၼ်ႉပၼ်ၼႃႇ။ ၵၼ်ၵူႈၵၼ်ၵႃႈ ပဵၼ်လႆႈယူႇၼေႃႈ။ ၶႅၼ်ႇၼႂ်းလွၵ်းၼၼ်ႉ။ ဢိူဝ်ႈ ၼၼ်ႉၼႃႇ။ လူမ်ႉၼႃႇ။ လူမ်ႉ။ တႆးၼႆႉ လူမ်ႉပေႃးၼႆ ပေႃႈထဝ်ႈ လူမ်ႉ မႄႈထဝ်ႈ လူမ်ႉၼိူဝ်ၼႆႉၼႃႇ။ သွင်ပွၵ်ႈၵေႃႈ ဢေႃႈ မႄႈထဝ်ႈဢိူၺ်း တေႃႈတေႃႈလႃႈ ၵိုတ်းၼင်ၸပ်းလုပ်ႇဢေႈ။ လူမ်ႉယဝ်ႉ။ ဢလူဝ်း မႄႈထဝ်ႈ။ ၶဝ်ဝႃႈ မၼ်းတေမီးၼိူဝ်ႉမီးၼင်ၼႃႇ ၵူၼ်းထဝ်ႈၼႆႉ ယိင်ၸၢင်ႈလွၵ်ႇၵွင်ႈၵႂႃႇပႅတ်ႈမူတ်းႁႂ်ႈၼၼ်ႉ။ ၶႃႈၼႃႇ။ မၼ်းၵေႃႈၸွမ်းဢသၢၵ်ႈၼႆႉ ပေႃႈထဝ်ႈ။ ၸၢၵ်ႈၼႆႉၵႂႃႇမူတ်းယဝ်ႉၼႆႉ။ မိူၼ်ယၢင်ႇပိူၼ်ႈလွၵ်ႇဢဝ်ႁၼ်ႉၼႆႉ။ ပေႃႈထဝ်ႈ မိုဝ်းပေႃႈထဝ်ႈၵေႃႈ ဢမ်ႇႁၢႆၶိုၼ်းၼၼ်ႉၼေႃႈ။ ႁႃး။ မိုဝ်းပေႃႈထဝ်ႈၵေႃႈ ဢမ်ႇၸၢင်ႈႁၢႆၶိုၼ်းၼၼ်ႉၼႃႇ။ ဢမ်ႇၸၢင်ႈႁၢႆၶိုၼ်းၼၼ်ႉ။ မၼ်းငေႃးပႅတ်ႈယဝ်ႉဢႃႈ။ မၼ်းငေႃးပႅတ်ႈယဝ်ႉၼေႃႈ။ မီးႁၢင်ႈၵႂႃႇ မႄႈထဝ်ႈဢႃႈ၊ မၼ်းပိူၼ်ႈပိုတ်ႇသႅင် ၶႃႈဢမ်ႇၸၢင်ႈဢဝ်ယၢင်ႇမႃးလူႇမႃးတၢၼ်း မႄႈထဝ်ႈ၊ မၼ်းလႆႈဢဝ်ငိုၼ်းမႃးလူႇဝႆႉၼႃႇ။ ငိုၼ်းမႃးၸူၵ်းမႃးၸၢႆႇ မႃးလူႇမႄႈထဝ်ႈဝႆႉ ဢိတ်းဢွတ်းၵႂႃႇ။ မႄႈထဝ်ႈဝႆႉ သႃႇထု မႄႈထဝ်ႈဢႃႈ၊ ယူႇလီၵိၼ်ဝၢၼ်ၼႃႇ။ တင်းပေႃႈထဝ်ႈဢႃႈၼႃႇ။ ဢေႃႈၶႃႈ သႃႇထုၶႃႈ။ ဢဝ်ဝႆႉၸူၵ်းဝႆႉၸၢႆႇ ဝႆႉလူႇဝႆႉတၢၼ်း ၵျွင်းၼႆႉ ဢမ်ႇၵႂႃႇလႆႈယဝ်ႉ။ ဢမ်ႇၵႂႃႇ။ ၵေႃႈဢမ်ႇၵႂႃႇလႆႈဢႃႈ။ ထဝ်ႈၼႃႇ မႄႈထဝ်ႈတႄႉ။ ထဝ်ႈၼႃႇ။ ထဝ်ႈဝႃႈ တမ်ႈပႆႇၶႂ်ႈမိူဝ်း မႄႈထဝ်ႈ။ ၶႂ်ႈမိူဝ်း။ ဢိူဝ်ႈ မီးမႄႈထဝ်ႈၼႄႇ ၼႆႉ တီႈဝႃႈ ပႆႇၶႂ်ႈမိူဝ်း။ မၢင်ၵေႃႉ တုၵ်ႉၶ ဝႃႈၶႃႈၵႂႃႇလႄႇ ၶႂ်ႈမိူဝ်းၼႃႇ မုၼ်ၸၢင်းဝႃႈ ၼႆဝႃႈ။ ၶႂ်ႈမိူဝ်းၼႃႇ။ ၶၢၼ်ႉယူႇဝႃႈမႃး ၼႆဝႃႈ ဝႃႈၵႃႈ။ မၼ်းၶႂ်ႈယူႇဝႃႈဝႃႈ ၼႆၵႂႃႇလႆႈၵေႃႈဢမ်ႇလႆႈ ၼႆဝႃႈ။ မီးမႄႈထဝ်ႈၼႆႉ တိုၵ်ႉလႆႈယိၼ်းဝႃႈ ပႆႇၶႂ်ႈမိူဝ်း။ ၶႂ်ႈမိူဝ်းၵေႃႈ မၼ်းၵေႃႈ ၶၢၼ်ႉမၼ်းၼႆႉ ထိုင်မၼ်းၸၢင်ႈမိူဝ်းၼေႃႈ။ ၸိုဝ်ႈ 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 ပေႃႈထဝ်ႈဝႃႈၼႆႉ ၸိုဝ်ႈ။ မၼ်းမီးၶၢၼ်ႉၽႂ်ၶၢၼ်ႉမၼ်း။ ၸိုဝ်ႈဝႃႈ။ ပဵၼ်ႁၢင်ႈမၼ်း မႄႈထဝ်ႈပႆႇၶႂ်ႈမိူဝ်း တေႁႂ်ႈမႄႈထဝ်ႈႁဵတ်းတၢင်းလီတၢင်းၼမ်ၼမ်ၵွၼ်ႇၼၼ်ႉၼႃႇ။ ၶႂ်ႈမိူဝ်းလွႆးလွႆး။ ထိုင်ၶၢၼ်ႉမႃးၼႆႉ ၶႂ်ႈမိူဝ်းၵေႃႈ ဝူင်ႈၵႃႈလႆႈမိူဝ်းၼၼ်ႉၼႃႇ။ ၸိုဝ်ႈ ၸိုဝ်ႈ ၸိုဝ်ႈ။ သႃႇထု ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ် တင်းသွင်ထဝ်ႈၼႃႈ မႄႈထဝ်ႈၼႃႈ ႁူဝ်ၸၢင်ႉၼႆႉ မိူဝ်းၶႃႈ။ ဢေႃႈၶႃႈ သႃႇထုၶႃႈ သႃႇထု သႃႇထုၶႃႈ သႃႇထုၶႃႈ ဢေႃႈၶႃႈ။ မီးၵျွင်းလႂ်ၼႃႇ။ ၶႂ်ႈယူႇၼႂ်းဝဵင်းဢႃႈ မႄႈထဝ်ႈ။ ပႆႇၶႅၼ်းမႃးဢိတ်းဢႃႈ။ ဝၼ်းၼႆႉ ၶႃႈႁူႉ။ ဢိူဝ်ႈၼေႃႈ ၼင်ႈထူဝ်း ၼင်ႈထူဝ်း ဢိူဝ်ႈၼေႃႈ။ ၸႂ်တၢႆၽႃၶႃႈ ဢမ်ႇယွမ်း ၶဝ်ဝႃႈၼႆ။ ၼၼ်ႉ ပေႃးယွမ်းတဵင်ႈၼႃႇ။ ၶႃႈဢမ်ႇႁႃဝႃႈ ၶဝ်ဝႃႈၼႆ။ ၵုၼ်ႇတႄႉ ဢမ်ႇပႆႇၸႃႉမႃးၸွႆႈၼႃႇ ဢမ်ႇပႆႇပိုတ်ႇသႅင်ၼႃႇ။ ႁႂ်ႈမႃးလူႇငိုၼ်းဝႆႉ ဢိတ်းဢွတ်းၵႃႈၼႃႇ။ ယူႇၸၢင်ႈလႆႈၸႂ်ႉလႆႈၸၢႆႇ။ ၸိူဝ်းဝႃႈ မႄႈထဝ်ႈ ၸိူဝ်းဝႃႈ မီးႁႄႉႁႃၵိၼ်ၼႆႉၵေႃႈ ပဵၼ်ယၢပ်ႇႁႃႉ။ ၸိူဝ်း တေႃႇတေႃႇ ၵိၼ်ၼႆႉ သုၵ်ႉသၢင်ႈႁႃႉၼႆ။ သုၵ်ႉသၢင်ႈၼႃႇ။ ဢူဝ်ႈ တေဢမ်ႇၶၢမ်ႇႁူႉၸၵ်းတီႈပွင်ႇဢၼ်ၼၼ်ႉ တေပိူၼ်ႈႁႂ်ႈပိူၼ်ႈဝွတ်ႈ ၵူၼ်းၶၢမ်ႇႁူႉ။ ယၢႆးမႃးၸႃႉ မၼ်းပဵၼ်ၸိူင်ႉၼႆ။ ယူႇဢႃႈ ယူႇဢႃႈ ၵိၼ်ၵႂႃႇၼၼ်ႉၼေႃႈ။ ယူႇဢႃႈ ၵိၼ်ၵႂႃႇ ဢဝ်တြႃးသႂ်ႇၸႂ် ၼၼ်ႉၼႆႉ။ ၼၼ်ႉၼႃႇ ၶဝ် တႅင်ႈၵေႃႈ ပိူၼ်ႈႁႄႉပၼ်ဢဵင်ဢႃႈ ပတ်းပရိမတႃႇပႅတ်ႈယဝ်ႉ။ ၵေႃႈဝၼ်းၼွၵ်ႈဝၼ်းၼႃႈ ဢဝ်ၼႃႇ ပေႃးလႆႈၵိၼ်ၸႂ်။ ၼိုင်ႈယႂ်ႇၵႂႃႇ ယူႇတူႉတုမ်ၵၼ်ၼႃႇ ၼႆၵေႃႈၼၼ်ႉၼႆႉ။ ဢေႃႈ။ ဢႃႇၶႃႈ ၵေႃႈလူင်းဝၢၼ်ႈၵၼ်ယူႇႁၼ်ႉၼႆႉ။ မႄႈထဝ်ႈမႃး မႄႈထဝ်ႈမႃးၶႃႈ ပႃႈပႃႈ။ ၼွင်ႉပႃႈထဝ်ႈ ၼင်ႈၼၼ်ႉၼႃႇ။ ယူႇဝႆႉတၢၼ်းဝႆႉၼႃႇ မႄႈထဝ်ႈၼႃႇ။ သႃႇထုၶႃႈ။ သွင်ၵေႃႉ ဢဝ်ဝႆႉၸူၵ်းဝႆႉၸၢႆႇ ဝႆႉလူႇဝႆႉတၢၼ်းၼႃႇ။ ယူႇလီၵိၼ်ဝၢၼ်။ တဵမ်ၵေႃႉ ၵေႃႉလႆႈႁၼ်ႉၼေႃႈ။ ၵုသူဝ်ႇလႆႈၽဵင်ႇပဵင်းၵၼ်ႁႃႉ။ ဢေႃႈၶႃႈ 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 သႃႇထုၶႃႈ။ သင်ဝႃႈ ပေႃးပိူၼ်ႈပိုတ်ႇသႅင်ၶိုၼ်းယဝ်ႉၼႆ မီးတိုဝ်ႉတၢင်းလႆႈသိုဝ်ႉၵုၼ်ႇမႃးၼႆၵေႃႈ ၶႃႈၵေႃႈဢဝ်ၵုၼ်ႇမႃးလူႇမႄႈထဝ်ႈတင်းၼႃႇ။ ဢေႃႈ ပဵၼ်ၼႃႇ။ ယိၼ်းၸူမ်းႁႃႉ။ သႃႇထု မႄႈထဝ်ႈ။ ၵၢင်ၼႂ်ၼႆႉၵေႃႈ ၸူမ်းႁႃႉ ၼေႃႈ။ ၼၼ်ႉၼႃႇ။ ႁဵတ်းၵၢၼ်လႆႈၼေႃႈ။ ၸိုဝ်ႈ ၵူၼ်းထဝ်ႈႁဵတ်းၵၢၼ်လႆႈလႃႇ မႄႈထဝ်ႈဢႃႈ။ ဢေႃႈ ပႆၵိၼ်ပိူၼ်ႈ ဝၢင်းပွၵ်ႈဝၢင်းဝၼ်းၵေႃႈ မၼ်းမိူၼ်ၸႂ်ႁဝ်းၵူၺ်း။ ၸႂ်ႈ မိူၼ်ၵေႃႈၸႂ်ႈ ႁဵတ်းလႆႈၼႆ။ ၸိုဝ်ႈဝႃႈ ႁဵတ်းလႆႈၼႆၵေႃႈ တေလႆႈ ၼႆ။ လႆႈယိူၼ်ႉဢဝ်ၽွင်ႈ။ ယင်းပဵင်းၸႂ်လႆႈ မၼ်းပဵင်းလႆႈၵေႃႈ။ ၸိုဝ်ႈ။ ပဵင်းၵေႃႈ ၵႃႈတေလႆႈယိူၼ်ႉ။ ပေႃးမီးၵိၼ်ယူႇၽွင်ႈၵေႃႈ ပေႃးၼၼ်ႉၼႃႇ။ ဢေႃႈ ၵေႃႉၼႆႉ ပေႃးဢမ်ႇလေႃးၽၼႆ မၼ်းတုၵ်ႉၶယင်။ ပေႃးလေႃးၽတႄႉ တုၵ်ႉၶ။ လေႃးၽၵေႃႈ ဢမ်ႇႁဵတ်းလႆႈႁႃႉလူး။ မႃးၶဝ်ႈၶႃႈၼႆႉ။ ၸိုဝ်ႈ မၢင်ၵေႃႉ ဢၼ်တိုၼ်းၼုမ်ႇ တိုၼ်းလေႃးၽၼႆႉၼႃႇ။ ၸႂ်ႈၶႃႈ ပေႃး ၼုမ်ႇ ၼၼ်ႉၶႅၼ်း ၶဝ်တိုၼ်းတုၵ်ႉၶၼၼ်ႉၼႃႇ။ ဢူဝ်ႇၶေႇ ၶႂ်ႈမိူဝ်းၼၼ်ႉၵၼ်ၼေႃႈ။ ၶႂ်ႈႁႃမႄႈထဝ်ႈၵီးတႄႉ ယူႇလီၵိၼ်ဝၢၼ်ၼႃႇ ပႃႈၼေႃႈၼႃႇ။ မႄႈထဝ်ႈၵီးၼႆႉ ၵႆႉၵၼ်မီးတၢင်း သႃႇထု ဢေႃႈ ၶႃႈႁွင်ႉႁႃ ၶႃႈႁွင်ႉႁႃမႃးၵၼ်။ ၵႆႉမီးတၢင်းႁိူၼ်းလူင်းၵၼ်မႃး။ မႄႈထဝ်ႈလႆႈမႃးၼႃႇ ၶွၵ်ႈမီႇ။ ၶႃႈ ၵေႃႈ မီးတၢင်းဝႃႉၽၵ်းမီႇၼႆႉၶႃႈ။ ဝႃႉၽၵ်းမီႇ။ ဢေႃႈ ဢေႃႈ။ ၼိုင်ႈၶႂၢႆးပိူၼ်ႈပၼ်ၵၼ်ႁိုဝ်။ ၼိုင်ႈၶႂၢႆးပိူၼ်ႈပၼ် 2000 ၶႃႈၼႃႇ။ 2000။ ဢေႃႈ။ ၵိၼ်ၽၢင်မၼ်းၼႃႇ။ ၵိၼ်ၵႂၢမ်းမႃးၵေႃႈ ၵျေႃႇၼႃႇ။ ဢေႃႈ။ ၵေႃႉလဵဝ်ၶႃႈ။ ယူႇၵေႃႉလဵဝ်ၼေႃႈ။ ဢေႃႈ ဢေႃႈ ၵေႃႉလဵဝ်ၼေႃႈ။ မႄႈထဝ်ႈႁဵတ်းႁႃၵိၼ်ၵူၺ်းဢႃႈၼႃႇ။ ဢေႃႈ ႁႃၵိၼ်ႁဵတ်းၼႆၵူၺ်းၶႃႈ။ ၵမ်ႈၼမ်ၵေႃႈ ၸွႆႈလေႃႉၽၵ်းမီႇၼၼ်ႉၼႃႇၼေႃႈ။ ဢေႃႈ လေႃႉၽၵ်းမီႇၵေႃႈ တၢင်ႇၶိင်ႇလူး။ ၼႆႉႁႃႉ။ တၢင်ႇၶိင်ႇလူး။ ဢေႃႈ ပေႃးၶိင်ႇပိူၼ်ႈႁဵတ်းၽၵ်းမီႇ မႄႈထဝ်ႈႁႅင်းယဝ်ႉလႃႈ။ ၼဵပ်းၽၵ်းမီႇဢေႃႈ။ ၵေႃႈၼဵပ်းလႆႈႁၼ်ႉၼႃႇ။ ၼဵပ်းလႆႈဢေႃႈ။ လႆႈတင်းဝၼ်းယူႇ ဢမ်ႇလႆႈတင်းဝၼ်း။ ဢေႃႈ လႆႈတင်းဝၼ်းႁႃႉ။ ဢူဝ်ႈ ၶႅင်ၵိုၵ်းၵႅၼ်ႇၶႅင်ၼေႃႈ။ ဢေႃႈ ဢေႃႈ။ ပဵၼ်ဝၼ်းဝၼ်းၵၼ်ႁိုဝ်။ ၶၢႆ 5000 ႁႃႉ တူဝ်လဵဝ်ၼႃႇ။ လႆႈႁႃႈၶႂၢႆးမႄႈထဝ်ႈ။ လႆႈဢေႃႈ။ ဢူဝ်ႈ ၵႄႇလူးၼႃႇ။ ဢသၢၵ်ႈၵၼ်ၼိူဝ်။ ဢသၢၵ်ႈတႄႉ ႁိုင်လႃႇႁႃႉၼႆႉ။ တေမိူဝ်ႈလႂ်မိူဝ်ႈၵွၼ်ႇၼၼ်ႉ။ ၶႃႈဢမ်ႇတွင်းဢဝ်မၼ်းၼႃႇ။ 70 တွင်းပႃးလႆႈၼႃႇ။ လႆႈဢေႃႈ။ လႆႈဢေႃႈၼေႃႈ။ ဢေႃႈ ဢေႃႈ။ ဢူဝ်ႈ 70 တိုၼ်းၼဵပ်း ၼပ်ႉၼဵပ်းမီႇလႆႈတင်းဝၼ်းလႆႈ။ ဢေႃႈ ၵႄႇလူးၼႃႇ။ တၢင်းပဵၼ်မီးယင်ၽွင်ႈ။ တၢင်းပဵၼ်ၼၼ်ႉၼႃႇ။ ၵႆႉပဵၼ်ယင်လႆႈၼႄႇ။ သၼ်ႇလင်ၶိုၼ်ႈ။ လူမ်းတူၺ်းတူဝ်။ မီးၼၼ်ႉၼႆၵေႃႈ။ ဢေႃႈ ဢေႃႈ မီးၼၼ်ႉၼႆၵေႃႈ။ တႃႇမဵဝ်းတႄႉမီး။ မီးႁႃႉ။ ၶိုၼ်ႈၵူႈလိူၼ်ၼႃႇ ၶိုၼ်ႈၵူႈလိူၼ်။ ၶိုၼ်ႈၵူႈလိူၼ်ၵေႃႈႁႃႉၵူၺ်း။ မၢင်ပွၵ်ႈၶိုၼ်ႈႁႂ်ႈၵိၼ်ႁႂ်ႈ ဢႅမ်ႇလွင်းႁႃႉၼႃႇ။ မၢင်ပွၵ်ႈၵေႃႈၶိုၼ်ႈၵေႃႈဢမ်ႇၵိၼ်။ လုၵ်ႈမႄႈထဝ်ႈၼႆႉ ၽၢတ်ႇၵႂႃႇလၢႆပီယဝ်ႉၼႃႇ။ ဢူဝ်ႈ 10 ပီပၢႆႁႃႉ။ မႃးၶိုၼ်းလႆႈပေႃႈ။ မႃးဢေႃႈ။ မႃးလႄႇၵေႃႈ မႃးလႄႇၵႂႃႇၶိုၼ်းၼႆႉတိ။ ဢေႃႈ မႃးလႄႇၵႂႃႇၶိုၼ်း မၢင်ပိူၼ်ႈမီးလုၵ်ႈမီးမေးယဝ်ႉၼေႃႈ။ မီးတႄႉ တႆးဝၢၼ်ႈတၢမ်ၵေးထီးၼၼ်ႉၼႃႇ။ ဢေႃႈ ယူႇၵႆၼႃႇၼေႃႈ။ ၵႆၼႃႇႁႃႉ။ ၼႆႉ မႄႈထဝ်ႈၵေႃႈ ၼွၼ်းၵေႃႉလဵဝ်ၼႃႇၼေႃႈ။ ဢေႃႈ ယူႇၵေႃႉလဵဝ်။ ပီၼႆႉ ၼွၼ်းၵျွင်းၼႃႇ။ ၼွၼ်းႁိုင်ၼႃႇႁႃႉ။ တႄႇမိူဝ်ႈထဝ်ႈၼုမ်ႇမီး ပိူၼ်ႈႁၼ်ၼႆႉ။ ၼွၼ်းၼေႃႈ။ ဢေႃႈ ဢေႃႈ ၼွၼ်းၼေႃႈ။ သႃႇထု ဝႃႈၼွၼ်းၼေႃႈ။ ဢေႃႈ ဢေႃႈ။ သိၼ်ၼႆႉ သိၼ်ၼႃႈၵေႃႈ သိၼ် ဢေႃႈ သိၼ်ၼႃႈ ၵိုတ်းထႅင်ႈသွင်သိၼ်ၼႆႉႁႃႉၼေႃႈ။ တဵဝ်းဝႃႈၼေႃႈ။ ဢေႃႈ တဵဝ်းဝႃႈႁႃႉ။ မီးၵျွင်းလႂ်ႁႃႉၼႃႇ။ ၼႆႉဝႆႉ။ ဢေႃႈ။ တေၼႃႇ မႄႈထဝ်ႈ တေဢဝ်ငိုၼ်းမႃးလူႇမႄႈထဝ်ႈၼႆၵေႃႈ တေလဵဝ် တေဢဝ်ၶူဝ်းသင်မႃးလူႇၵေႃႈ ပိူၼ်ႈပိၵ်ႉသႅင် ပိူၼ်ႈၶၢႆ ပိူၼ်ႈၶၢႆ။ ဢေႃႈ။ တေဢဝ်ၶဝ်ႈသၢၼ် ၽၵ်းမီႇ ၼမ်ႉမၼ်းမႃးလူႇၵေႃႈ ဢေႃႈ မၼ်း ပိူၼ်ႈၶၢႆပၼ်။ ဢေႃႈ ဢေႃႈ။ ၵႆႉမႃးလူႇငိုၼ်းမႄႈထဝ်ႈဝႆႉ သင်ဝႃႈ တိုဝ်ႉတၢင်းတၢင်းၼႃႈမႃး ဢေႃႈ။ မီးတိုဝ်ႉတၢင်း ပိူၼ်ႈၶၢႆၶိုၼ်းဢဝ်ၼႆ။ ဢေႃႈ ဢေႃႈ။ သင်ဝႃႈ တိုၼ်းၼၼ်ႉ ၶႃႈၵႆႉမႃးလူႇမႄႈထဝ်ႈၶိုၼ်းထႅင်ႈၵမ်းၼႆၶႃႈ။ ဢေႃႈ ဢေႃႈ။ တေႃႈလဵဝ် တေတွၼ်ႈငိုၼ်းမႄႈထဝ်ႈဝႆႉၵွၼ်ႇ။ သႃႇထု လႄႈမႃး။ ဢေႃႈ သႃႇ ထု သႃႇထု။ ဢဝ်ဝႆႉၸူၵ်းဝႆႉၸၢႆႇ ဝႆႉလူႇဝႆႉတၢၼ်းၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ။ ႁူႉႁိုင်ၵႃႈႁိုဝ်။ ႁူႉၼေႃႈ။ ႁူႉ။ ဢေႃႈၶႃႈ ဢေႃႈၶႃႈ သႃႇထု သႃႇထုၶႃႈ။ ဢေႃႈၶႃႈ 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 ဢေႃႈၶႃႈ။ ယူႇလီၵိၼ်ဝၢၼ်ၶႃႈ ဢေႃႈ ပူၼ်ႉမိူဝ်းဝႃႈ။ လီၵိၼ်ဝၢၼ် ဢေႃႈ။ ဢေႃႈၶႃႈ။ ဢေႃႈ။ ႁဵတ်းပၢင်ၵိၼ်ဢႃႈ မႃးၼႆႉ တပူႇ ထူဝ်ႈ ပိူၼ်ႈၶၢႆယင်း ဢမ်ႇၸၢင်ႈသိုဝ်ႉယင်း မႃးလူႇပွတ်းပပူႇဢႃႈ။ ပဵၼ်ႁၢင်ႈႁႃႉ။ ပိူၼ်ႈပိၵ်ႉဝဵင်းမူတ်းဢႃႈ။ ဢေႃႈ ၼႆႉႁၢင်ႈလႄႈ ထူဝ်ႇ မၼ်းၶိုၼ်ႈၼႆႉ မီးယူႇၼႄႇ ၽႂ်ႁႃမႃး မၼ်းဝႃႈ ပုပ်ႉတပူႇဢႃႈ။ ထူဝ်ႇတီႈတႃႇၶူး ဢဝ်မႃးလူႇဝႆႉ ဢေႃႈ။ ဢေႃႈ ထူဝ်ႇလိူင်ဢႃႈ။ ဢေႃႈ ၼႆႉႁၢင်ႈလႄႈ ၶႃႈပႆထူဝ်ႇၼႆႉလႄႈ ဢေႃႈ။ ၼႆႉႁၢင်ႈ ၵႄႈလူး ထူဝ်ႇၼႆႉလႄႈ ဢေႃႈ။ မၢၵ်ႇၶိူဝ်ၼႃႇ။ မၢၵ်ႇၶိူဝ်ၼႆႉ ႁဝ်းၼႃႇဝႃႈၼႆႉ ဢေႃႈ။ ဢေႃႈ မၢၵ်ႇၶိူဝ်မႃးလူႇၼႃႇ။ ဢေႃႈ။ ၼႆႉလူႇဝႆႉ ဢေႃႈ။ ၶႂ်ႈလူႇငိုၼ်းတပူႇဝႆႉ ဢိတ်းၼိုင်ႈၵွၼ်ႇၼႃႇ။ ဢေႃႈ။ လဵဝ်ၸၢင်ႈဢႃႈ သိုဝ်ႉယၢင်ႇၼႂ်းဝဵင်း ၼႂ်းဝၢၼ်ႈ ၼႂ်းဝိၼ်ဢႃႈ။ ၼၼ်ႉၵေႃႈလႆႈ တပူႇဝႆႉ ၶႂ်ႈပူၼ်ႉမိူဝ်းႁႃႉ။ ဢေႃႈ။ ဢေႃႈၶႃႈ ဢေႃႈၶႃႈ သႃႇထုၼႃႈ တပူႇၼႃႈ။ ယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ်ၶႃႈ။ သႃႇထုၶႃႈ။ ဢေႃႈ။ မီးယၢင်ႇၵေႃႈ သိုဝ်ႉၸူၵ်းတၢႆၼႃႈ တပူႇၼႃႈ။ ဢေႃႈ။ ၵုၼ်ႇၼႆႉ ပိူၼ်ႈၶၢႆ တပူႇ ၶႃႈၵေႃႈဢမ်ႇၸၢင်ႈဢဝ်ယၢင်ႇမႃးလူႇ တပူႇဝႃႈ။ ဢေႃႈ ၶႃႈ ပွင်ႇၸႂ်ႁႃႉ ပႆႇထၢမ်။ သႃႇထု တပူႇၼႃႈ။ မီးၸိုဝ်ႈဝႃႈ ၶႃႈလႆႈသိုဝ်ႉယဝ်ႉ။ ဢေႃႈၶႃႈ ဢေႃႈၶႃႈ တေဢွၵ်ႇဝႃႈ ဢေႃႈ တပူႇ။ တၢင်းပုၼ်ႉ ၼမ်ႉပၢင်းဢၼ်ၼၼ်ႉ တပူႇ။ ၼမ်ႉပၢင်းဢၼ်ၼၼ်ႉၼႃႇ။ ၼၼ်ႉ ၼၼ်ႉ တၢင်းပုၼ်ႉၼႃႇ။ ၼၼ်ႉ ၸဵင်ႇပုၼ်ႉ။ ဢေႃႈ ဢၼ်ၼႆႉ မၢၵ်ႇဢုၼ်ႇလူင်းၶႃႈႁႃႉ။ ၵွႆးဢၼ်ၼေႃႈ။ ဢေႃႈ မၢၵ်ႇဢုၼ်ႇလူင်းၶႃႈႁႃႉၼႃႇ။ ၵွႆးဢၼ်ၼႃႇ။ မိူဝ်ႈပူၼ်ႉၼႃႇ သႃႇထုၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ လႆႈၼမ်ၼႄႇ။ ဢေႃႈ ၼမ် ဢေႃႈ။ ၽဵၼ်ၽွင်ႈၼေႃႈ။ သိုဝ်ႉဢဝ်ဢႃႈ သိုဝ်ႉဢဝ်။ လႆႈဢေႃႈ လႆႈဢေႃႈ လႆႈဢေႃႈ။ ဢေႃႈ လူႇ လူႇ။ ၵမ်းၼႆႉ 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 ဢုပ်ႇၵၼ်ဢိတ်းၼႆႉ မၼ်းၼႃႇ လဵဝ်ယူႇလီၵိၼ်ဝၢၼ်ၼႄႇ။ ဢေႃႈ ယူႇလီ။ ဢေႃႈ ပေႃႈထဝ်ႈ ပေႃႈထဝ်ႈၵေႃႈ ႁႃႁႅင်း ႁဵတ်းတိုဝ်ႉႁဵတ်းၽၢင်ႉဢႃႈ။ တေၽၵ်းၶဵဝ်ဝႆႉႁႃႉၼႆႉ။ လႆႈၵႂႃႇသူၼ်ၼႃႇ တေႃႈလဵဝ်။ ၵႂႃႇၼေႃႈ။ ဢေႃႈ ပႆႇလႆႈပႆၶဝ်ႈႁႃႉ။ ႁဵတ်းၽၢင်ႉမၼ်းၼႆႉ။ ၶဵဝ်ယဝ်ႉ။ မီးႁၢင်ႈၵဝ်မႃးဝႄႉလူႇငိုၼ်းဝႃႈ။ ဢေႃႈ ဢေႃႈ ၸူမ်းၶႃႈ။ တူၺ်းမႄႈထဝ်ႈလႅပ်ႈၵိၼ်းယူႇၼႆၵေႃႈ ၵိၼ်း ဢေႃႈ တေႃႈလဵဝ် ၵိၼ်းၼမ်ႉလႆၵႂႃႇသူၼ်ၵႂႃႇႁႆႈဢႃႈ။ ႁႂ်ႈၵႂႃႇလႃႈႁႃႉ။ မႃးၵႂႃႇလႆႈၼေႃႈ။ ဢေႃႈ ဢေႃႈ ၶဝ်ႈလႆႈမီးယူႇၼႄႇ။ ဢေႃႈ မီးဢီႈတေႃႈႁႃႉ။ မၼ်းၸၢင်ႈသိုဝ်ႉမႃးပၼ် မႄႈထဝ်ႈပိူၼ်ႈပိၵ်ႉဢႃႈ။ ၸဝ်ႈ ဢေႃႈ ဝၼ်းၼၼ်ႉ ဢေႃႈ။ ဢိုမ်း ဢူဝ်ႇၶေႇၶႃႈ။ ၼႆႉတေၵႂႃႇၶၢႆၵေႃႈလႆႈၼႃႇၶႃႈ။ ၶႃႈတေၼိုင်ႈဝႆႉဢေႃႈ။ တေၼိုင်ႈဝႆႉၼႃႇ။ ၶၢႆၼႃႇ။ ၶၢႆဢေႃႈ။ ဢေႃႈ။ ႁဝ်းတၢင်ႇၶၢႆၵေႃႈလႆႈ ၸၢင်ႈၵႂႃႇလႄႈ ၵေႃႈဢမ်ႇလႆႈ။ ၶိုဝ်းႁတ်းၵႂႃႇလႄႈလႃႇ။ ၵေႃႈဝႃႈ မဵဝ်းမေႃႈမဵဝ်း ႁတ်းၶႃႈ။ လီဝႃႈ ယူႇႁိူၼ်းၼႆႉၵေႃႈလီဝႃႈ။ ၸဝ်ႈၶႃႈ ၵႂႃႇသူၼ်ၼႆႉၼႃႇ ဢမ်ႇႁတ်းၵႂႃႇလႄႈၶႃႈ။ ၶႃႈၵေႃႈ လႆႈထူင်မႃး။ ဢူဝ်ႈ ႁဵတ်းႁၢင်ႈလီ ၵႃႈႁဵတ်းယၢင်ႇဝႆႉၼေႃႈ။ ႁဵတ်းႁွမ်ဢေႃႈ ႁဵတ်းၼၢႆးလႄႈ ပီႈၸၢင်ႇ။ ၸဵမ်ၸႃႉၶႃႈၼႆႉ။ ၼၼ်ႉၵေႃႈလႆႈမႃးၶႃႈ။ မၼ်း ႁဝ်းလိူၵ်ႈၵၼ်ႁၢင်ႈလီလီၼႆႉ။ သႃႇထု။ ၼႆႉၶၢမ်ႈပႆႇလႆႈလူႇမႄႈထဝ်ႈၼေႃႈ၊ မႄႈထဝ်ႈလႆႈလူႇႁဵပ်းၶၢႆတၢင်းၼႃႇ။ ဢေႃႈ ပဵၼ်ၼင်ႇႁႃႉ။ ဢူဝ်ႈ မၼ်းၶႅမ်ႉဝႃႈ ၵူင်ၼေႃႈ ပီႈၸၢင်ႇ။ တၼ်းတၼ်းၼႃႇ မႄႈထဝ်ႈ ဝႆႉၵိၼ် ဝႆႉၶၢႆၽွင်ႈၼႃႇ။ ၸႂ်ႈ ႁဝ်းတူၺ်းတၢင်းၼႆႉ တူၺ်းတွင်း ၼႆႉ တၢင်းၼႆႉ တၢင်းၼႆႉ ဢၼ်ပဵၼ်ၵူႈၸိူင်ႉၼၼ် ၸိူင်ႉၼၼ်။ ႁဝ်းဝႆႉၸိူင်ႉၼႆ ႁဝ်းဝႆႉၸိူင်ႉ တၼ်းတၼ်းၼႃႇ မႄႈထဝ်ႈ။ ပေႃႈထဝ်ႈၵေႃႈ ဢမ်ႇလႆႈၵႂႃႇသူၼ်ၼေႃႈ ဢမ်ႇလႆႈၵႂႃႇႁိုင်ၼႃႇ ပေႃႈထဝ်ႈၵႂႃႇၼႃႇ။ ဢဝ်ၶႅပ်းဝႆႉၵွၼ်ႇ မႄႈထဝ်ႈ။ ဢေႃႈ ၶႅပ်းဝႆႉၵွၼ်ႇ။ ၼႆႉၶႃႈ လုၵ်ႈငိုၼ်းမႄႈထဝ်ႈဝႆႉၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ ဢေႃႈ။ သႃႇထု ယူႇလီၵိၼ်ဝၢၼ် ဢဝ်ဝႆႉၸူၵ်းဝႆႉၸၢႆႇၼႃႇ။ ဢေႃႈ ဢေႃႈ ဢေႃႈ။ ၵိၼ်ၽႂ်ၵိၼ်မၼ်းၼႃႇ ပေႃႈထဝ်ႈမႄႈထဝ်ႈ။ ၸဝ်ႈ ၼႃႇ သႃႇထုၶႃႈ သႃႇထုၶႃႈ။ တုၵ်ႉၶၼႃႇ ပီႈၸၢင်ႈ။ တုၵ်ႉၶၼႃႇၼေႃႈ။ ဢေႃႈ တုၵ်ႉၶၼႃႇ။ တၢင်းလႂ်ၵေႃႈ ဢမ်ႇလႆႈၵႂႃႇႁႃႉၼေႃႈ။ ၵျွင်းၵေႃႈ ဢမ်ႇလႆႈၵႂႃႇ။ ပေႃးၵႂႃႇႁႃႉမႃး မဵဝ်းမဵဝ်းၼႃႇ ၶႃႈတၢင်းၶၢမ်ႈယွင်ႇဢဝ်ၸိူင်ႉၼႃႇ။ တၼ်းလႆႈၵႂႃႇၼွၼ်းသိၼ် ထၢၼ်ႇသိၼ်မႃး။ ပိူၼ်ႈၼမ်ဝႃႈၼႃႇ။ ၼၼ်ႉၼႃႇ ဢီႈသင်ႁႃႉလႃႇၼႆႉ ဢွၼ်ၵၼ်ၶျွင်းႁုပ်ႈၽႃႇ ၶႃႈၵေႃႈၵူဝ်ၼႃႇၼေႃႈ။ ၶႃႈၵေႃႈၽိူဝ်ႇၵေႃႈ ယေးဝႃႈၼၼ် ၶႃႈလႆႈသၼ်ႇ သၼ်ႇ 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 တီႈၶႂ်ႈတၢႆဝႃႈ ပီႈၸၢင်ႈ။ ၶႃႈၵူဝ်ၼႃႇ သၼ်ႇ သၼ်ႇ တေႃႇလႃႈ ၵႂႃႇဢွၵ်ႇၼွၵ်ႈပၢင်ႇလႄႈ ၶႃႈမွင်းႁႃႉလႄႈ 3 မွင်း ၶႂ်ႈၶိုၼ်ႈမိူဝ်းပူတ်းၶႃႈမိူဝ်းဝႃႈ ၶႃႈဝႃႈၼႆ။ ယေးမႃးႁႅင်းႁမ်ႉ။ မႃးၵိုတ်းတႄႉၵၼ်ၼၼ်ႉၼၼ်ႉ လဵၼ်ႈၽူင်းလႄႈၼႃႇ။ ၵေႃႈမီးတႄႉ ဢၼ်သေၶူႈလင်ၵေႃႈ မႃးတၢင်းလင်ၵေႃႈ ၶႃႈဝႃႈၼၼ် ၶႃႈၵူဝ်ၼႃႇၼေႃႈ။ ၵူဝ်ဝၼ်းသေၶူႈလင်။ ဢေႃႈ သၼ်ႇ သၼ်ႇ သၼ်ႇၼႃႇ။ ဢမ်ႇလႆႈၵူဝ်ဝႃႈ ပီႈၸၢင်ႈ ပိူၼ်ႈသေဝႃႈ တႄႉတႄႉ ႁဵတ်းဢမ်ႇသေၼႃႇ ႁဝ်းၶႃႈလႆႈသမ်ႉၵႂႃႇၵႂႃႇသေလူး။ ပိူၼ်ႈမႃးႁွင်ႉသမ်ႉ ႁဝ်းၶႃႈၵေႃႈ ၵႂႃႇသမ်ႉၵေႃႈလႆႈ။ မိူၼ်ႁိုဝ်ၼႃႇ မိူဝ်ႈဢမ်ႇဢူၼ်ႈၼႃႇ သမ်ႉၵႂႃႇၵႂႃႇသေ။ မိူဝ်ႈဢမ်ႇဢူၼ်ႈၵေႃႈႁႃႉ။ ဢမ်ႇပဵၼ်ႁိုဝ်ၵေႃႈ ပေႃးဝႃႈတၢႆ ၶႂ်ႈတၢႆတၢႆဝႃႈ မႃးသမ်ႉဢဝ်ၶႃႈဝႃႈၼႆ။ ၵေႃႈတၢႆပႅတ်ႈလုၵ်ႈၵၼ်ၼႆ ၶႃႈဝႃႈၼႆတႄႉ။ ႁူဝ် ၵႂႃႇသမ်ႉၵႂႃႇၵႂႃႇသေ ၵေႃႈတၢႆပႅတ်ႈလုၵ်ႈၵၼ်ယဝ်ႉ မႃးၵေႃႈႁၼ်လုၵ်ႈၵၼ်ယဝ်ႉ ၶႃႈဝႃႈ။ ႁၼ်ယွင်ႇထႅင်ႈဝႃႈၼႆဝႃႈ။ ၵႂႃႇသိုဝ်ႉၵိၼ်သိုဝ်ႉဢမ်ႇလႆႈ ႁဝ်းမီးတၢင်းၶၢႆပိူၼ်ႈ ပိူၼ်ႈၶၢႆပၼ်ႁဝ်းၵေႃႈ ပိူၼ်ႈသမ်ႉၵႂႃႇၵႂႃႇသေ ဝႃႈထႅင်ႈဝႃႈ။ ၵႂႃႇလႆႈသမ်ႉ သမ်ႉဢေႃႈ ဢၼ်တူၺ်းတူဝ်ၶႃႈၼႆႉ ၶိုၼ်ႈပၢၵ်ႇ 60 မီးၶႃႈၵူဝ်ၼႃႇ ၶႃႈၵူဝ်ၼႃႇ ဝႃႈဢမ်ႇယႂ်ႇပွၵ်ႈလႃႈ ၶႃႈဝႃႈ။ တႅၵ်ႇၵွင်ႈဢႃႈ တႅၵ်ႇၵွင်ႈ ႁၼ်ၸၢမ်းလိူဝ် ပိူၼ်ႈႁဵတ်းပၼ်လီၵေႃႈႁႃႉ။ မႄႈထဝ်ႈၼၼ်ႉတႄႉ ယွင်ႇၼမ်ၼႃႇ သႂ်ႇပေႃးဝႆးၵေႃႈဝႆးၵေႃႈ ပိူၼ်ႈဝၢင်းဝႆႉထဝ်ႈၼႃႇ။ ဢေႃႈ တႆးၼႆႉ မႃးၼႆႉ မႃးသမ်ႉပၼ် ဢၼ်ၵူၼ်းသဵင်ႈဢၼ်ႁႃႉ။ ဢေႃႈ မႃးၼေႃႈ သဵင်ႈမႃးၼေႃႈ။ ဢေႃႈ မိူဝ်ႈဝႆႉထဝ်ႈၼႃႇ။ ဢေႃႈ သႃႇထု။ သႃႇထု။ မႄႈထဝ်ႈလူႇႁဵတ်းၵေႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် လွတ်ႈဝေးလွတ်ႈၶဵၼ်ၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ သႃႇထု မုၼ်ၸၢင်ႈမိူဝ်းၶႃႈ။ ဢေႃႈ ဢေႃႈ။ သင်ဝႃႈပိူၼ်ႈပိုတ်ႇသႅင်ႇပိုတ်ႇလၢၼ်ႉၶိုၼ်းၼႃႇၼႆ ပေႃးၶႃႈမီးတိုဝ်ႉတၢင်းၶႃႈ ၵႆႉသိုဝ်ႉဢၼ်ၵိၼ်ဢၼ်ယမ်ႉမႃးလူႇမႄႈထဝ်ႈထႅင်ႈၵမ်းၼႃႇ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ မိူဝ်းမႄႈထဝ်ႈဢိူၺ်း မႆႈၼၢဝ်ၵႂႃႇ။ 11 မွင်း မိူဝ်းႁႃထုင်းသွမ်းဝႃႈ လၢႆၵေႃႉၼႃႇ မီးၵၼ် ၵေႃႉႁႃႈ ၵေႃႉႁႃႈ လႅၵ်ႈလၢႆႈဝၼ်းၵေႃႈဢွၵ်ႇဢႃႈ။ ထႅင်ႈ 4 ဝၼ်းႁႃႈ ထႅင်ႈႁႃႈ ထႅင်ႈပၢတ်ႈႁႂ်ႈလႃႈ ထႅင်ႈပၢတ်ႈၼႄႇ။ ဢေႃႈ ဢူဝ်ႇၶေႇ သႃႇထုၶႃႈ။ သႃႇထုၶႃႈ။ ယူႇလီၵိၼ်ဝၢၼ်။ ၶႂ်ႈမႃးလူႇ။ သႃႇထုၶႃႈ ယူႇလီၵိၼ်ဝၢၼ်။ လၢႆဝၼ်းလႃႇ ပိူၼ်ႈၶင်ဝႆႉ။ 10 ဝၼ်းမိူၼ်ၼႆႁႃႉ။ ဢေႃႈ မိူဝ်ႈလၢႆဝၼ်းၼႃႇ ငႆႈၶဝ်ၵေႃႈပိုတ်ႇၶိုၼ်း။ ပႆႇႁူႉၶႃႈ ၵေႃႈၼႆႉ ယႃႇတေဢဵင်ႈဢဝ်ႁႃႉ။ ဢေႃႈၶႃႈ ဢေႃႈၶႃႈ သႃႇထုၼႃႇ။ ဢေႃႈၶႃႈ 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 သႃႇထုၶႃႈ။ ဢေႃႈၶႃႈ မိူၼ်ၵၼ်ၶႃႈ။ သႃႇထု။ လီၵိၼ်ဝၢၼ် ယူႇလၢႆဝၼ်း လၢႆဝၼ်းယဝ်ႉလႃႇ။ 9 ဝၼ်း 10 ဝၼ်းႁႃႉယူႇ။ ဢေႃႈၶႃႈ သႃႇထုၽြႃး ယူႇလီၵိၼ်ဝၢၼ်ၼႃႇ။ ဢေႃႈ ၸဝ်ႈႁၢႆၸဝ်ႈၶႅၼ်းၶႃႈ။ ဢေႃႈၶႃႈ။ ႁဵတ်းသင်ဢေႃႈ။ ဢဝ်ၶႆႇၵႆႇမႃးလူႇ ပိူၼ်ႈၶင်မႃးဝႆႉႁႂ်ႈပၼ်ဢွၵ်ႇ။ ပဵၼ်တႄႉႁႃႉ။ လၢႆဝၼ်းၼႃႇလႃႇ။ ထႅင်ႈလၢႆဝၼ်းၼႃႇ ပိူၼ်ႈၵေႃႈပွႆႇ။ ထႅင်ႈလၢႆဝၼ်းၵေႃႈ ပိူၼ်ႈပႆႇလၢတ်ႈႁႃႉ။ ဢဝ်ဝႆႉၶူဝ်ၵိၼ်။ ဢေႃႈၶႃႈ။ သႃႇထု။ သႃႇထု ၶႃႈ။ သႃႇထု။ ဢၢႆႈပၼ်ဢွၵ်ႇၵေႃႈ ၺႃးၵိၼ်ၼႃႇ။ ဢေႃႈ မႃးၵႆႉလႄႇၼႆႉ မႃးၼေႃႈ။ လႄႇ ၵေႃႈ သႃႇထု။ ၶႆႈ သႃႇထု။ ၶႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ ၶႃႈ။ ပိူၼ်ႈယွပ်းၶင်မႃးၼႆၵေႃႈ တေလႆႈႁူႉ။ ႁိုဝ် မၼ်းႁိုဝ်။ ယဝ်ႉ ၼႆႉ တူၺ်းၵူၼ်းပဵၼ်ၼူၼ်ႉ ၼင်ႇႁိမ်းၸၢၼ်းၼႃႇလူး။ သိုဝ်ႉသႂ်ႇပၵ်းလီဢွၵ်ႇၼၼ်ႉ ၼမ်ႉလႅပ်ႈပဵၼ်ႁၢင်ႈလူင်ၼၼ်ႉ ၶုၼ်ၽၢၼ်ႇပုင်ႇယဝ်ႉ။ ဢႃႈ လူင်းၼႃႇ။ ၶႂ်ႈမႃးလူဢဝ် လင်ၽႃပိၵ်ႉၵေႃႈပႆ။ ဢေႈ မုၼ်ႁိူဝ်း ယူႇၼႂ်းႁိူဝ်းၼႆႉ ၼင်ႇၵဵဝ်ႇဢႃႈ။ ႁိူဝ်း မႃးဢီးၼူ။ မႃးၵူႈၵေႃႉ။ တႄႉဝႃႈ ႁႅမ်လႆႈယိၼ်းသဵင်ၵႃႈ ၵဵဝ်ႇဝႃႈ မူၵ်ႉၵႆႁိူၼ်းၼႆႉ။ မၼ်းၶိုၼ်ႈဢဝ်ၼႃႇ။ ၵေႃႈလႄႈ ဢဝ်ၶႆႇမႃးလူႇ မႃးၵိၼ်ၼႃႇ။ ဢလူဝ်း ႁိူၺ်း သႃႇထုၶႃႈ။ ဢေႃႈ သႃႇထု ၶႃႈ။ ၼၼ်ႉ ၼၼ်ႉ ဢဝ်ၶႆႇပႃး ၼႆႉဝႃႈလႃႇ။ သႃႇထုၶႃႈ။ လၢႆဝၼ်းယဝ်ႉလႃႇ။ ၼႆႉမီးမွၵ်ႈ 10 ဝၼ်းၼႃႇၶႃႈ ယဝ်ႉၼႃႇ။ ထႅင်ႈလၢႆဝၼ်းၼႃႇ ႁဝ်းမႆႈပွႆႇ။ ထႅင်ႈမွၵ်ႈ ဢဝ်ဝႆႉ 14 ဝၼ်းၶႃႈ ဝႃႈၸိူင်ႉၼၼ်။ ဢေႃႈၶႃႈ သႃႇထုၶႃႈ။ ယူႇလီၵိၼ်ဝၢၼ် တဵဝ်းႁၢႆတဵဝ်းၶႅၼ်းၶႃႈ။ ဢေႃႈၶႃႈ။ ဢဝ်ၶႆႇမႃးလူႇၶႃႈ။ လႄႈ တေႁပ်ႉၵႃႈလႄႈ ၶုၺ်ႇလႄႈၼႃႇ ၽၵ်းတူ။ သႃႇထု။ လၢႆဝၼ်းၼႆႁႃႉ။ ဢၼ်လႆႈၵဝ်ႈဝၼ်းမိူဝ်ႈၼႆႉ။ တိုၵ်ႉဢၢႆယူႇတီႈၼႆႈ။ ဢေႃႈ တိုၵ်ႉဢၢႆဢီးၶႃႈ။ လႄႈ လႄႈ ၸဝ်ႈႁႃႉ ၸဝ်ႈၶႅၼ်း။ ၶႃႈ ဢေႃႈၶႃႈ။ ဢေႃႈၶႃႈ သႃႇထုၶႃႈ။ ဢေႃႈၶႃႈ။ ပဵၼ်ၸွမ်းၼမ်ၼမ် ၶႃႈ။ ဢေႃႈၶႃႈ။ ၶႆႇ သႃႇထု။ ယူႇလီၵိၼ်ဝၢၼ် ၸဝ်ႈႁႃႉ ၸဝ်ႈၶႅၼ်း။ လၢႆဝၼ်းယဝ်ႉလႃႇ။ 9 ဝၼ်းမႃးယဝ်ႉ။ 14 ဝၼ်း။ ဢေႃႈ။ ၼႆႉလႃႇ။ ဢေႃႈ ၶဝ်ပူၼ်ႉႁိူၼ်းဢွၵ်ႇမႃး မိူဝ်ႈႁႅင်းၼႃႇ ပိူၼ်ႈၶင်ဝႆႉၼႃႇ။ မႃးမႆႈဢၢႆလႃႇ။ မၼ်းပိၵ်ႉသေႃးဝႆႉ ၵမ်းၸပ်းမႆႈဢႃႈ။ မႂ်ႇသုင်ၶႃႈလႄႈၸႃႉ။ မႂ်ႇသုင်ၶႃႈလႄႈ မႂ်ႇသုင်ၶႃႈ။ သႃႇထုၶႃႈ။ မႃး မႄႈထဝ်ႈ မႃးလူႇၶႆႇ မႃး မႃး မႃး။ ၶႂ်ႈလႆႈၶႆႇၵေႃႈမႃး ပိူၼ်ႈယွပ်းၶင်ဝႆႉဢႃႈလူး။ တၢႆၵႂႃႇသိုဝ်ႉၶႆႇၵေႃႈ ဢမ်ႇလႆႈဢႃႈ ၵမ်းၼႆႉ။ မႃးလႄႈၶႃႈ ၽႂ်ၵေႃႈလႆႈမႃးၵေႃႉၼႃႈ။ လၢႆဝၼ်းယဝ်ႉလႃႇ ပေႃႈထဝ်ႈ။ လႆႈ 9 ဝၼ်းယဝ်ႉ။ ၼႆႉၼႃႇ သႃႇထုၼႃႇ ယိပ်းလီလီၼႃႇ။ ဢေႃႈ။ ဢူဝ်ႇၶေႇ ယူႇလီၵိၼ်ဝၢၼ်။ ဢေႃႈ။ ဢေႃႈၶႃႈ သႃႇထုၶႃႈ။ ၸွင်ႇမီးၽႂ်ယူႇႁိူၼ်းၶႃႈ။ ဢေႃႈ မီးတၢင်းၼႆႉဢႃႈတေႃႈ။ တၢင်းၼႆႉ ပိူၼ်ႈၶင်ဝႆႉ တၢင်းၼႆႉ ၵႂႃႇပွင်ၼႆလႃႇ။ ၶႆႇမႃးလူႇ။ ဢေႃႈၶႃႈ ၸူမ်းဢေႃႈၶႃႈ။ သႃႇထုၶႃႈ။ သႃႇထု ဢေႃႈၶႃႈ သႃႇထုၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ။ ၸဵဝ်းႁႃၸဵဝ်းၶႅၼ်း။ ဢေႃႈၶႃႈ ဢေႃႈၶႃႈ မႄႈထဝ်ႈဢေႃႈ။ ဢေႃႈ မႄႈထဝ်ႈၼႆႉ။ ဢေႃႈၶႃႈ ၶႅၼ်းမႃးၼႆႉ မႄႈထဝ်ႈ။ ၶႅၼ်းမႃးဢေႃႈၶႃႈ။ ဢေႃႈၶႃႈ ၸူမ်းၼႃႇ။ သႃႇထုၼႃႇ။ ဢေႃႈၶႃႈ သႃႇထု။ မူတ်းယဝ်ႉၵႃႈ မူတ်းႁိူၼ်းၼႆႉ ႁိူၼ်းလိုၼ်းသုတ်းယဝ်ႉၼႆႉ။ ဢေႃႈ ဝႃႈ။